မႂ်ႇသုင် မႂ်ႇသုင် ပီႈပီႈၼွင်ႉၼွင်ႉၶဝ် တႆးၵေႃႉၶဝ်တင်းသဵင်ႈၶႃႈ။ ႁဝ်းမႃးႁဵၼ်းလိၵ်ႈတႆးၸွမ်းၵၼ် တွၼ်ႈ 46 ယဝ်ႉၶႃႈ။ ၵ တၢင်ႇ ၼ ၽႅတ်ႈ ၼႆၶႃႈၼေႃႈ။ သဵင်ဢွၵ်ႇမၼ်းတေဝႃႈႁိုဝ်ၼႆၶႃႈၼေႃႈ။ ႁဝ်းမႃးလဵပ်ႈႁဵၼ်းၵႂႃႇၸွမ်းၵၼ်လွႆးလွႆးၶႃႈ။ ၵ တၢင်ႇ ၼ ၽႅတ်ႈ ၵိၼ်၊ ၵ တၢင်ႇ ၼ ၽႅတ်ႈ ယၵ်း ၵိၼ်ႇ၊ ၵ တၢင်ႇ ၼ ၽႅတ်ႈ ယၵ်းၸမ်ႈ ၵိၼ်ႈ၊ ၵ တၢင်ႇ ၼ ၽႅတ်ႈ ၸမ်ႈၼႃႈ ၵိၼ်း၊ ၵ တၢင်ႇ ၼ ၽႅတ်ႈ ၸမ်ႈတႂ်ႈ ၵိၼ်ႉ။ ၵိၼ် ၵိၼ်ႇ ၵိၼ်ႈ ၵိၼ်း ၵိၼ်ႉ။ ၶ တၢင်ႇ ၼ ၽႅတ်ႈ ၶိၼ်၊ ၶ တၢင်ႇ ၼ ၽႅတ်ႈ ယၵ်း ၶိၼ်ႇ၊ ၶ တၢင်ႇ ၼ ၽႅတ်ႈ ယၵ်းၸမ်ႈ ၶိၼ်ႈ၊ ၶ တၢင်ႇ ၼ ၽႅတ်ႈ ၸမ်ႈၼႃႈ ၶိၼ်း၊ ၶ တၢင်ႇ ၼ ၽႅတ်ႈ ၸမ်ႈတႂ်ႈ ၶိၼ်ႉ။ ၶိၼ် ၶိၼ်ႇ ၶိၼ်ႈ ၶိၼ်း ၶိၼ်ႉ။ င တၢင်ႇ ၼ ၽႅတ်ႈ ငိၼ်၊ င တၢင်ႇ ၼ ၽႅတ်ႈ ယၵ်း ငိၼ်ႇ၊ င တၢင်ႇ ၼ ၽႅတ်ႈ ယၵ်းၸမ်ႈ ငိၼ်ႈ၊ င တၢင်ႇ ၼ ၽႅတ်ႈ ၸမ်ႈၼႃႈ ငိၼ်း၊ င တၢင်ႇ ၼ ၽႅတ်ႈ ၸမ်ႈတႂ်ႈ ငိၼ်ႉ။ ငိၼ် ငိၼ်ႇ ငိၼ်ႈ ငိၼ်း ငိၼ်ႉ။ ၸ တၢင်ႇ ၼ ၽႅတ်ႈ ၸိၼ်၊ ၸ တၢင်ႇ ၼ ၽႅတ်ႈ ယၵ်း ၸိၼ်ႇ၊ ၸ တၢင်ႇ ၼ ၽႅတ်ႈ ယၵ်းၸမ်ႈ ၸိၼ်ႈ၊ ၸ တၢင်ႇ ၼ ၽႅတ်ႈ ၸမ်ႈၼႃႈ ၸိၼ်း၊ ၸ တၢင်ႇ ၼ ၽႅတ်ႈ ၸမ်ႈတႂ်ႈ ၸိၼ်ႉ။ ၸိၼ် ၸိၼ်ႇ ၸိၼ်ႈ ၸိၼ်း ၸိၼ်ႉ။ သ တၢင်ႇ ၼ ၽႅတ်ႈ သိၼ်၊ သ တၢင်ႇ ၼ ၽႅတ်ႈ ယၵ်း သိၼ်ႇ၊ သ တၢင်ႇ ၼ ၽႅတ်ႈ ယၵ်းၸမ်ႈ သိၼ်ႈ၊ သ တၢင်ႇ ၼ ၽႅတ်ႈ ၸမ်ႈၼႃႈ သိၼ်း၊ သ တၢင်ႇ ၼ ၽႅတ်ႈ ၸမ်ႈတႂ်ႈ သိၼ်ႉ။ သိၼ် သိၼ်ႇ သိၼ်ႈ သိၼ်း သိၼ်ႉ။ ၺ တၢင်ႇ ၼ ၽႅတ်ႈ ၺိၼ်၊ ၺ တၢင်ႇ ၼ ၽႅတ်ႈ ယၵ်း ၺိၼ်ႇ၊ ၺ တၢင်ႇ ၼ ၽႅတ်ႈ ယၵ်းၸမ်ႈ ၺိၼ်ႈ၊ ၺ တၢင်ႇ ၼ ၽႅတ်ႈ ၸမ်ႈၼႃႈ ၺိၼ်း၊ ၺ တၢင်ႇ ၼ ၽႅတ်ႈ ၸမ်ႈတႂ်ႈ ၺိၼ်ႉ။ ၺိၼ် ၺိၼ်ႇ ၺိၼ်ႈ ၺိၼ်း ၺိၼ်ႉ။ တ တၢင်ႇ ၼ ၽႅတ်ႈ တိၼ်၊ တ တၢင်ႇ ၼ ၽႅတ်ႈ ယၵ်း တိၼ်ႇ၊ တ တၢင်ႇ ၼ ၽႅတ်ႈ ယၵ်းၸမ်ႈ တိၼ်ႈ၊ တ တၢင်ႇ ၼ ၽႅတ်ႈ ၸမ်ႈၼႃႈ တိၼ်း၊ တ တၢင်ႇ ၼ ၽႅတ်ႈ ၸမ်ႈတႂ်ႈ တိၼ်ႉ။ တိၼ် တိၼ်ႇ တိၼ်ႈ တိၼ်း တိၼ်ႉ။ ထ တၢင်ႇ ၼ ၽႅတ်ႈ ထိၼ်၊ ထ တၢင်ႇ ၼ ၽႅတ်ႈ ယၵ်း ထိၼ်ႇ၊ ထ တၢင်ႇ ၼ ၽႅတ်ႈ ယၵ်းၸမ်ႈ ထိၼ်ႈ၊ ထ တၢင်ႇ ၼ ၽႅတ်ႈ ၸမ်ႈၼႃႈ ထိၼ်း၊ ထ တၢင်ႇ ၼ ၽႅတ်ႈ ၸမ်ႈတႂ်ႈ ထိၼ်ႉ။ ထိၼ် ထိၼ်ႇ ထိၼ်ႈ ထိၼ်း ထိၼ်ႉ။ ၼ တၢင်ႇ ၼ ၽႅတ်ႈ ၼိၼ်၊ ၼ တၢင်ႇ ၼ ၽႅတ်ႈ ယၵ်း ၼိၼ်ႇ၊ ၼ တၢင်ႇ ၼ ၽႅတ်ႈ ယၵ်းၸမ်ႈ ၼိၼ်ႈ၊ ၼ တၢင်ႇ ၼ ၽႅတ်ႈ ၸမ်ႈၼႃႈ ၼိၼ်း၊ ၼ တၢင်ႇ ၼ ၽႅတ်ႈ ၸမ်ႈတႂ်ႈ ၼိၼ်ႉ။ ၼိၼ် ၼိၼ်ႇ ၼိၼ်ႈ ၼိၼ်း ၼိၼ်ႉ။ ပ တၢင်ႇ ၼ ၽႅတ်ႈ ပိၼ်၊ ပ တၢင်ႇ ၼ ၽႅတ်ႈ ယၵ်း ပိၼ်ႇ၊ ပ တၢင်ႇ ၼ ၽႅတ်ႈ ယၵ်းၸမ်ႈ ပိၼ်ႈ၊ ပ တၢင်ႇ ၼ ၽႅတ်ႈ ၸမ်ႈၼႃႈ ပိၼ်း၊ ပ တၢင်ႇ ၼ ၽႅတ်ႈ ၸမ်ႈတႂ်ႈ ပိၼ်ႉ။ ပိၼ် ပိၼ်ႇ ပိၼ်ႈ ပိၼ်း ပိၼ်ႉ။ ၽ တၢင်ႇ ၼ ၽႅတ်ႈ ၽိၼ်၊ ၽ တၢင်ႇ ၼ ၽႅတ်ႈ ယၵ်း ၽိၼ်ႇ၊ ၽ တၢင်ႇ ၼ ၽႅတ်ႈ ယၵ်းၸမ်ႈ ၽိၼ်ႈ၊ ၽ တၢင်ႇ ၼ ၽႅတ်ႈ ၸမ်ႈၼႃႈ ၽိၼ်း၊ ၽ တၢင်ႇ ၼ ၽႅတ်ႈ ၸမ်ႈတႂ်ႈ ၽိၼ်ႉ။ ၽိၼ် ၽိၼ်ႇ ၽိၼ်ႈ ၽိၼ်း ၽိၼ်ႉ။ မ တၢင်ႇ ၼ ၽႅတ်ႈ မိၼ်၊ မ တၢင်ႇ ၼ ၽႅတ်ႈ ယၵ်း မိၼ်ႇ၊ မ တၢင်ႇ ၼ ၽႅတ်ႈ ယၵ်းၸမ်ႈ မိၼ်ႈ၊ မ တၢင်ႇ ၼ ၽႅတ်ႈ ၸမ်ႈၼႃႈ မိၼ်း၊ မ တၢင်ႇ ၼ ၽႅတ်ႈ ၸမ်ႈတႂ်ႈ မိၼ်ႉ။ မိၼ် မိၼ်ႇ မိၼ်ႈ မိၼ်း မိၼ်ႉ။ ယ တၢင်ႇ ၼ ၽႅတ်ႈ ယိၼ်၊ ယ တၢင်ႇ ၼ ၽႅတ်ႈ ယၵ်း ယိၼ်ႇ၊ ယ တၢင်ႇ ၼ ၽႅတ်ႈ ယၵ်းၸမ်ႈ ယိၼ်ႈ၊ ယ တၢင်ႇ ၼ ၽႅတ်ႈ ၸမ်ႈၼႃႈ ယိၼ်း၊ ယ တၢင်ႇ ၼ ၽႅတ်ႈ ၸမ်ႈတႂ်ႈ ယိၼ်ႉ။ ယိၼ် ယိၼ်ႇ ယိၼ်ႈ ယိၼ်း ယိၼ်ႉ။ လ တၢင်ႇ ၼ ၽႅတ်ႈ လိၼ်၊ လ တၢင်ႇ ၼ ၽႅတ်ႈ ယၵ်း လိၼ်ႇ၊ လ တၢင်ႇ ၼ ၽႅတ်ႈ ယၵ်းၸမ်ႈ လိၼ်ႈ၊ လ တၢင်ႇ ၼ ၽႅတ်ႈ ၸမ်ႈၼႃႈ လိၼ်း၊ လ တၢင်ႇ ၼ ၽႅတ်ႈ ၸမ်ႈတႂ်ႈ လိၼ်ႉ။ လိၼ် လိၼ်ႇ လိၼ်ႈ လိၼ်း လိၼ်ႉ။ ဝ တၢင်ႇ ၼ ၽႅတ်ႈ ဝိၼ်၊ ဝ တၢင်ႇ ၼ ၽႅတ်ႈ ယၵ်း ဝိၼ်ႇ၊ ဝ တၢင်ႇ ၼ ၽႅတ်ႈ ယၵ်းၸမ်ႈ ဝိၼ်ႈ၊ ဝ တၢင်ႇ ၼ ၽႅတ်ႈ ၸမ်ႈၼႃႈ ဝိၼ်း၊ ဝ တၢင်ႇ ၼ ၽႅတ်ႈ ၸမ်ႈတႂ်ႈ ဝိၼ်ႉ။ ဝိၼ် ဝိၼ်ႇ ဝိၼ်ႈ ဝိၼ်း ဝိၼ်ႉ။ ႁ တၢင်ႇ ၼ ၽႅတ်ႈ ႁိၼ်၊ ႁ တၢင်ႇ ၼ ၽႅတ်ႈ ယၵ်း ႁိၼ်ႇ၊ ႁ တၢင်ႇ ၼ ၽႅတ်ႈ ယၵ်းၸမ်ႈ ႁိၼ်ႈ၊ ႁ တၢင်ႇ ၼ ၽႅတ်ႈ ၸမ်ႈၼႃႈ ႁိၼ်း၊ ႁ တၢင်ႇ ၼ ၽႅတ်ႈ ၸမ်ႈတႂ်ႈ ႁိၼ်ႉ။ ႁိၼ် ႁိၼ်ႇ ႁိၼ်ႈ ႁိၼ်း ႁိၼ်ႉ။ ဢ တၢင်ႇ ၼ ၽႅတ်ႈ ဢိၼ်၊ ဢ တၢင်ႇ ၼ ၽႅတ်ႈ ယၵ်း ဢိၼ်ႇ၊ ဢ တၢင်ႇ ၼ ၽႅတ်ႈ ယၵ်းၸမ်ႈ ဢိၼ်ႈ၊ ဢ တၢင်ႇ ၼ ၽႅတ်ႈ ၸမ်ႈၼႃႈ ဢိၼ်း၊ ဢ တၢင်ႇ ၼ ၽႅတ်ႈ ၸမ်ႈတႂ်ႈ ဢိၼ်ႉ။ ဢိၼ် ဢိၼ်ႇ ဢိၼ်ႈ ဢိၼ်း ဢိၼ်ႉ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉၶဝ် တႆးၵေႃႉၶဝ်တင်းသဵင်ႈၶႃႈ။